ယွၵ်ႇၶွၼ်းတိုၼ်ႇပူၵ်း ထူၵ်ႈသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ်။ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 20 လိူၼ်ထူၼ်ႈ 9 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း ဢၼ်လီသူၼ်ၸႂ်တင်းၼမ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈႁႃႉ။ ပိုၼ်ႉတီႈ တီႈပီႈၼွင်ႉၶႃႈယူႇၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ၸွင်ႇၾူၼ်တူၵ်းၼႆၶႃႈၼေႃႈ။ ပီႈၼွင်ႉၶႃႈ တီႈႁွတ်ႈထိုင်မႃး ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈယဝ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ႁဝ်းၶႃႈတေႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ မၢၵ်ႇတႅၵ်ႇတီႈၵၢင်ဝဵင်းလႃႈသဵဝ်ႈၶႃႈၼေႃႈ မီးၵူၼ်းလူႉသဵင်ႈသၢႆၸႂ် ပေႃးယဝ်ႉၵေႃႈ မၢတ်ႇၸဵပ်းၼႆၶႃႈ။ ဢေႃႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 9 ပီ 2023 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းပၢႆၼႆႉ မၢၵ်ႇတႅၵ်ႇတီႈႁိမ်းႁူင်းႁႅမ်း CS ႁူဝ်ႇတႄႇ ၼႂ်းသဵၼ်ႈတၢင်း ၼိၼ်းသီႇ ပွၵ်ႉ 2 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၶႃႈ။ မၢၵ်ႇတႅၵ်ႇတိူဝ်ႉသႂ်ႇၵူၼ်းလတ်းၵႂႃႇမႃးႁိမ်းႁွမ်းၼၼ်ႉ မၢတ်ႇၸဵပ်းဢမ်ႇယွမ်းႁႃႈၵေႃႉ တၢႆၵေႃႉၼိုင်ႈ ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ လႅပ်ႈပဵၼ်မၢၵ်ႇႁၢင်ႈၵၢင်ၸွမ်းၶၢဝ်းယၢမ်းၶႃႈၼႃႇ သဵင်မၢၵ်ႇတႅၵ်ႇလင်ႁႅင်းၶႃႈဢေႃႈ။ လိၼ်ပေႃးၽူင်ႉထိုင်ၼိူဝ်လင်ၶႃး ဢလူဝ်ႇ လိၼ်ပေႃးၽူင်ႉထိုင်ၼိူဝ်လင်ၶႃးႁိူၼ်းၶႃႈ။ ၵႃးလႄႈလူတ်ႉၶိူင်ႈႁိမ်းၸမ်ၼၼ်ႉၵေႃႈ ၸၢၵ်ႇမၢၵ်ႇတိူဝ်ႉ လူႉၵွႆၸွမ်းထႅင်ႈၼႆၶႃႈဢေႃႈ။ မၢၵ်ႇၼႆႉပဵၼ်ႁွႆးမိုဝ်းၽႂ်ၸုမ်းလႂ် ဢၼ်ဝႃႈၼၼ်ႉတႄႉၵေႃႈ ပႆႇမီးၽႂ်လႆႈယိုၼ်ယၼ်။ ၵူၼ်းမၢတ်ႇၸဵပ်းၼၼ်ႉ ပဵၼ်ၵူၼ်းယိင်းသွင်ၵေႃႉလႄႈ ၵူၼ်းၸၢႆးသၢမ်ၵေႃႉ ဢၼ်လူႉတၢႆသမ်ႉပဵၼ်ၵူၼ်းၸၢႆးၼႆၶႃႈ။ ၼႂ်းဝဵင်းလႃႈသဵဝ်ႈၼႆႉၶႃႈၼေႃႈ ႁိမ်းႁူင်းႁႅမ်း ႁၢၼ်ႉတၢင်းၵိၼ် ႁၢၼ်ႉၵိၼ်ၵျေႃႇပႃးၸိူဝ်းၼႆႉ ၵႆႉပဵၼ်လွင်ႈမၢၵ်ႇတႅၵ်ႇၶႃႈ။ ၵူၼ်းပိုၼ်ႉတီႈထတ်းသၢင်လၢတ်ႈဝႃႈ တေၵဵဝ်ႇၶွင်ႈၵၼ်တင်း ၸုမ်းယိပ်းၵွင်ႈ ယွၼ်ႉဢမ်ႇသႂ်ႇၶွၼ်ႇပၼ် ပဵၼ်ႁိုဝ်ၵေႃႈ ဢမ်ႇထုၵ်ႇလီႁၢင်ႈၵၢင်မၢၵ်ႇၸိူင်ႉၼႆ ၵူၼ်းမိူင်းၵူၺ်းလႆႈၶၢမ်ႇတၢမ်ႇ မၢတ်ႇၸဵပ်းလူႉတၢႆၸွမ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတၢင်းပွတ်းတွၼ်ႈ တီႈလႃႈသဵဝ်ႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈ။ ၼႆႉၵေႃႈ ပေႃႈလုၵ်ႈဢွၼ်ႇၶႃႈၼႃႇ ၽႅၼ်ၶေႃးၶႃႈတူဝ်တၢႆၼႆၶႃႈဢေႃႈ။ ၵူၼ်းၸၢႆးဢွင်ႇပၢၼ်းၵေႃႉၼိုင်ႈ ၽႅၼ်ၶေႃးၶႃႈတူဝ်တၢႆၼႂ်းႁိူၼ်း ၽွင်းၵူၼ်းႁူမ်ႈႁိူၼ်းဢမ်ႇယူႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 9 ပီ 2023 ယၢမ်းၵၢင်ဝၼ်း 11 မူင်းၼၼ်ႉ ၶုၼ်မဵဝ်းႁဵင်း ႁိုဝ် ၵူဝ်ႇဢွင်ႇတီး ဢႃႇယုလႆႈ 40 ပၢႆ ယူႇပွၵ်ႉပီႇၵျေႃႇ ဢၼ်မီးၼႂ်းၵႄႈဝဵင်းၵၢတ်ႇလေႃႉ ၸႄႈဝဵင်းဢွင်ႇပၢၼ်း ၸႄႈတွၼ်ႈတူၼ်ႈတီး ၽႅၼ်ၶေႃးၶႃႈတူဝ်တၢႆၼႂ်းႁိူၼ်း ၽွင်းလုၵ်ႈမေးမၼ်းၵႂႃႇႁဵတ်းၵၢၼ်တၢင်းၼွၵ်ႈၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ မၼ်းၸၢႆးပဵၼ်ၵူၼ်းပၢႆးယူႇလီ ဢမ်ႇပေႃးၶႅမ်ႉ တိုၵ်ႉလူင်းႁူင်းယႃမႃး ဢမ်ႇပႆႇပေႃးႁိုင်။ ပေႃးယဝ်ႉၵေႃႈ မိူဝ်ႈလုၵ်ႈၸၢႆးမၼ်းဢမ်ႇယူႇလီၼၼ်ႉ လႆႈဢဝ်မၢၵ်ႇၵႅဝ်ႈၼႂ်းတူဝ်မၼ်း ၽၢႆႇၼိုင်ႈသႂ်ႇပၼ်မၼ်းဝႆႉ ယွၼ်ႉပိူဝ်ႈဝႃႈ ၶဝ်ဢမ်ႇမီးငိုၼ်း မိူဝ်ႈလဵဝ်ၵေႃႈ ဢမ်ႇမီးႁႅင်းႁဵတ်းၵၢၼ် ၵေႃႉပဵၼ်မေး ႁႃလဵင်ႉၵူၺ်းလႄႈ လႅပ်ႈတေဝူၼ်ႉၼမ်သေၵေႃႈ ၶႃႈတူဝ်တၢႆၶိုၼ်း ဝႃႈၼႆၶႃႈ။ ၵူဝ်ႇဢွင်ႇတီးၼႆႉ မီးဝႆႉလုၵ်ႈလၢင်းသွင်ၵေႃႉ တိုၵ်ႉၵေႃႉလဵၵ်ႉၶႃႈၼႃႇ။ မိူဝ်ႈဝၼ်းၽႅၼ်ၶေႃးတၢႆၼၼ်ႉၼႆ မႅၼ်ႈမိူဝ်ႈလုၵ်ႈမေးၵႂႃႇၶၢႆၽၵ်းတီႈၼႂ်းၵၢတ်ႇၶႃႈဢေႃႈ။ လွင်ႈၼႆႉပဵၼ်ၽွၼ်းယွၼ်ႉသိုၵ်းမၢၼ်ႈယိုတ်းမိူင်းၶႃႈ ပၢႆးမၢၵ်ႈမီးတူၵ်း ၵၢၼ်ႁႃၵိၼ်လဵင်ႉတွင်ႉယႃႇၽိုတ်ႇၼေႃႈ။ မၢင်တီႈသမ်ႉၼႆ ၵုမ်ႇလႆႈပၢႆႈၽေးသိုၵ်း တုမ်ႉယွၼ်ႈပႃးလုၵ်ႈဢွၼ်ႇ ႁၢမ်းသုၼ်ႇႁဵၼ်းသွၼ်လိၵ်ႈလိူဝ်ၼၼ်ႉ ယၢမ်ႈဢဝ်ၵမ် ၽူႈလၵ်ႉၸၵ်ႉၶူတ်ႉ ၵူၼ်းယိပ်းၵွင်ႈယိပ်းလႅဝ်းၶႃႈၼေႃႈ ၸူၼ်ႁိမ်ၼမ်လိူင်ႇမႃးႁႅင်း ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လီမွင်ၸႂ်ၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈပူၼ်ႉမႃး ဢမ်ႇပႆႇပေႃးႁိုင်သင်ၼႆႉ ၵၢၼ်ဝႃႈပဵၼ်ၶၢဝ်ႇငၢဝ်းလီ ယဝ်ႉၵေႃႈ ၸူမ်း ဢၼ်ပဵၼ်ၸဝ်ႈႁႆႈၸဝ်ႈၼႃးၸဝ်ႈသူၼ်ၶဝ်ၶႃႈၼေႃႈ။ မိူဝ်ႈလဵဝ်သမ်ႉ မီးၶၢဝ်ႇငၢဝ်းၸိူင်ႉၼႆမႃးထႅင်ႈယဝ်ႉၶႃႈၼႃႇ။ ထႆးၵိုတ်းၵၢၼ်သိုဝ်ႉငႃးမိူင်းတႆးယဝ်ႉၼႆၶႃႈ။ ပေႃးယဝ်ႉၵေႃႈ ၶၼ်ငႃးၼႆႉၵေႃႈ လူင်းၶိုၼ်းၶႃႈ။ ၶၼ်ငႃးလမ်ငႃးလႅင် တၢင်းမိူင်းတႆးပွတ်းၸၢၼ်း လူင်းၶိုၼ်းၶႃႈ။ ယွၼ်ႉပိူဝ်ႈဝႃႈ လႆႈသွင်ႇၶွၼ်ႇပၼ်တီႈၸုမ်းပျီႇတုၸိတ်ႉၼမ် လႄႈ ပလိၵ်ႈသိုၵ်းထႆး ဢမ်ႇပၼ်ၶဝ်ႈမိူင်းၸိူဝ်းၼႆႉၼႆၶႃႈ။ တႄႇဢဝ်ၵၢင်လိူၼ်ထူၼ်ႈ 9 ပီ 2023 ၼႆႉမႃး ၶၼ်ငႃးလမ်ငႃးလႅင် တၢင်းၸႄႈဝဵင်းလၢင်းၶိူဝ်း မိူင်းတႆးပွတ်းၸၢၼ်း လူင်းၶိုၼ်းၶႃႈ။ ငႃးလႅင် 22 ၸွႆႉ 130,000 ပျႃးၵေႃႈ ဢမ်ႇမီးၵူၼ်းႁပ်ႉသိုဝ်ႉယဝ်ႉ။ ငႃးလမ် 140,000 ပျႃးၵေႃႈ ဢမ်ႇမီးၵူၼ်းႁပ်ႉသိုဝ်ႉယဝ်ႉမိူၼ်ၵၼ်ၼႆၶႃႈ။ ၵူၼ်းလၢင်းၶိူဝ်းၵေႃႉၼိုင်ႈလၢတ်ႈဝႃႈ ပျီႇတူႉၸိတ်ႉ ဢၼ်ပဵၼ်ပျီႇတူႉၸိတ်ႉဝၢၼ်ႈႁၢတ်ႇၼႃးၵုင်း လႄႈ ပျီႇတူႉၸိတ်ႉ S3 တူဝ်ပႂ်ႉၵဵပ်းၶွၼ်ႇ တီႈတႃႈသူပ်းတဵင်း ဢဝ်ၶၼ်ငႃးၵိုင်ႉၵၢင်ႉ လူတ်းလူင်းၵႂႃႇၵမ်းလဵဝ် ယွၼ်ႉလႆႈသႂ်ႇၶွၼ်ႇၼမ်ႁႅင်းဝႃႈၼႆၶႃႈ။ လိူဝ်သေၼၼ်ႉ မိူၼ်ၸိူင်ႉၼင်ႇ တီႈၵဵတ်ႉလၢၼ်ႇၼႃးမူၼ်း လႅၼ်လိၼ်တႆးထႆးၼၼ်ႉၵေႃႈ ပလိၵ်ႈထႆးၶဝ်ၼႆႉ ဢမ်ႇပၼ်ငႃးတၢင်းမိူင်းတႆး သူင်ႇၶဝ်ႈၸူးတၢင်းမႄႈႁွင်ႈသွၼ်မိူင်းထႆး ယွၼ်ႉပိူဝ်ႈၼႆလႄႈ ႁဵတ်းႁႂ်ႈၶၼ်ငႃးတူၵ်းႁႅင်းၼႆၶႃႈ။ ဢေႃႈ မိူၼ်ၼင်ႇ ၶၼ်ၶဝ်ႈၵၢပ်ႇ ၶၼ်ၶဝ်ႈၶႄႇ ယၢမ်းလဵဝ် ၶၼ်ၼိမ်ဝႆႉ ၼိုင်ႈၸွႆႉ 700 ပျႃးၵူၺ်းၵေႃႈ ပႆႇမီးၵူၼ်းႁပ်ႉသိုဝ်ႉၶႃႈၼႃႇ။ ယၢမ်းလဵဝ် ၶူဝ်းသူၼ် ဢၼ်တေႃႉဢဝ်ၶၢႆလႆႈတီႈၼႂ်းမိူင်းထႆး ဢမ်ႇလႆႈသဵင်ႈၵႃႈၶွၼ်ႇ သမ်ႉပဵၼ်မၢၵ်ႇၽိတ်ႉၼေႃႈ မၢၵ်ႇၽိတ်ႉလိပ်း မၢၵ်ႇၽိတ်ႉႁႅင်ႈ ၶဝ်ႈၵၢပ်ႇလႄႈ ႁမ်ႈၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးဢပ်ႉတဵတ်ႉ မိူဝ်ႈလဵဝ်ပဵၼ်ဝႆႉၸိူင်ႉၼႆၼႆၶႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၶႃႈ။ ထွမ်ႇၵၼ်ယူႇတီႈလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ႁိူဝ်းသိုၵ်းမၢၼ်ႈလမ်းၼိုင်ႈ ပိၼ်ႈၸူမ်ၼႂ်းၼမ်ႉၶျိၼ်းတုၼ်း ၵူၼ်းႁၢႆဝႆႉပၢၵ်ႇပၢႆၶႃႈ။ ႁိူဝ်းသိုၵ်းမၢၼ်ႈလမ်းၼိုင်ႈ ပိၼ်ႈငူပ်ႉၸူမ်ၼႂ်းၼမ်ႉၶျိၼ်းတုၼ်း ၼႂ်းၸႄႈဝဵင်းမိၼ်းၵိၼ်း တိူင်းၸႄႈၵႅင်း ၵူၼ်းပႃးၸွမ်းပၢၵ်ႇပၢႆႁၢႆဝႆႉ ၵူၼ်းပိုၼ်ႉတီႈလၢတ်ႈဝႆႉတီႈသိုဝ်ႇၶၢဝ်ႇ RFA ၼင်ႇၼႆၶႃႈ။ ႁိူဝ်းသိုၵ်းမၢၼ်ႈၼၼ်ႉၶႃႈၼေႃႈ တၢင်ႇလုၵ်ႈၸုမ်းပိဝ်ႇၸေႃးထီး မေႃသွၼ်လုၵ်ႈႁဵၼ်း လႄႈတင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသေ လုၵ်ႉတီႈဝဵင်းႁူမ်ႈမၢၵ်ႇလၢင်း ႁူင်းမၢၵ်ႇလၢင်း ဢွၵ်ႇမႃးၸွမ်းၼမ်ႉၶျိၼ်းတုၼ်း မိူဝ်ႈထိုင်ႁိမ်းလွႆၶျႄးၼၢတ်ႈ ဝဵင်းမိၼ်းၵိၼ်းၼၼ်ႉၶႃႈၼေႃႈ ပိၼ်ႈၸူမ်ၵႂႃႇတင်းလမ်းၶႃႈ။ ၼႂ်းၼၼ်ႉသွင်ၵေႃႉ လုၺ်းလွတ်ႈမႃးထိုင်ၾင်ႇဝႃႈၼႆသေတႃႉ ၸိူဝ်းဢၼ်ၵိုတ်းၼၼ်ႉ တၢႆႁိုဝ်လိပ်းႁိုဝ် ႁူဝ်ၼပ်ႉၵႃႈႁိုဝ် ဢၼ်ဝႃႈၼၼ်ႉ ပႆႇယိုၼ်ယၼ်လႆႈၶႃႈ။ လိူဝ်ၼၼ်ႉ ၼိူဝ်ႁိူဝ်းၼၼ်ႉ ၽူႈမီးၸၼ်ႉသိုၵ်းမၢၼ်ႈၼိုင်ႈၵေႃႉ လုၵ်ႈသိုၵ်းမၢၼ်ႈႁႃႈၵေႃႉ ၵမ်ႈၼမ်ပဵၼ်လုၵ်ႈၸုမ်းပိဝ်ႇၸေႃးထီး ပႃးၵႂႃႇၸွမ်းဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈႁိူဝ်းသိုၵ်းၸူမ်ၼႂ်းၼမ်ႉၶျိၼ်းတုၼ်းၼႆႉ ၾၢႆႇသိုၵ်းမၢၼ်ႈတႄႉၵေႃႈ ပႆႇပိုၼ်ၽၢဝ်ႇသင်ၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇဝႆႉၼင်ႇၵဝ်ႇၼႆၶႃႈၼႆႉ။ သိုၵ်းမၢၼ်ႈတုယွၼ်းႁႂ်ႈၶႄႇၸွႆႈသွၼ်ပူၵ်းပွင်ပၼ်ပႃး လွင်ႈလွၵ်းလၢႆးၸႂ်ႉတိုဝ်းၼိဝ်းၶလီးယႃးဝႃႈၼႆၶႃႈဢေႃႈ။ သိုၵ်းမၢၼ်ႈတိုၵ်းသူၼ်းၶႄႇႁႂ်ႈသွၼ်ပၼ်ၵၢၼ်ၸႂ်ႉတိုဝ်းၶိူင်ႈၼိဝ်းၶလီးယႃး တွၼ်ႈတႃႇမိူင်းႁူမ်ႈတုမ်ဝႃႈၼႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 9 ပီ 2023 ဢႃႇသီႇယၼ်ႇၶႄႇ ႁဵတ်းပၢင်ၵုမ်ၾေႃႇရမ်ႇ လွၵ်းလၢႆးပၢႆးႁူႉ လွင်ႈၸႂ်ႉတိုဝ်းၶိူင်ႈၼိဝ်းၶလီးယႃး လူၺ်ႈလၢႆးၵတ်းယဵၼ် ၸတ်းႁဵတ်းတီႈဝဵင်းၼၢင်းၼိင်း မိူင်းၶႄႇ။ တီႈပၢင်ၵုမ်ၼၼ်ႉ ၽွင်းတၢင်လူင်မိူင်းမၢၼ်ႈ ၵဵဝ်ႇၵပ်းလွင်ႈမိူင်းၶႄႇ ဢူးတိၼ်ႇမွင်ႇသူၺ်ႇၵေႃႈ ၶဝ်ႈႁူမ်ႈၸွမ်းလႄႈ လႆႈတုယွၼ်းၶႄႇႁႂ်ႈပူၵ်းပွင်တူၺ်း လူဝ်ႇပၼ်ပႃးမိူင်းႁူမ်ႈတုမ်။ တီႈၼၼ်ႈ ဢူးတိၼ်ႇမွင်ႇသူၺ်ႇ လႆႈလၢတ်ႈၵႂႃႇဝႃႈ ၸႂ်ႉတိုဝ်းလွၵ်းလၢႆးၼိဝ်းၶလီးယႃးၼႆႉ မီးၽွၼ်းလီတေႃႇၵၢၼ်ႁၵ်ႉသႃသိင်ႇဝႅတ်ႉလွမ်ႉ လွင်ႈယုတ်းယႃတၢင်းပဵၼ် လွင်ႈပၢႆးၽုၵ်ႇသွမ်ႈလႄႈ ပၢႆးၸၢၵ်ႈႁႅင်းထၢတ်ႈၸိူဝ်းၼႆႉသေ ႁဵတ်းႁႂ်ႈလွင်ႈယူႇလွင်ႈၵိၼ်ၵူၼ်းမိူင်းၸၼ်ႉသုင်။ ၵွပ်ႈပိူဝ်ႈၼႆလႄႈ ၶႄႇထုၵ်ႇလီၽိုၵ်းသွၼ်ပၼ်ပႃးမိူင်းႁူမ်ႈတုမ် ၼႂ်းၵၢၼ်ၸႂ်ႉတိုဝ်းလွၵ်းလၢႆးပၢႆးပိင်ႇၺႃႇ လွင်ႈၼိဝ်းၶလီးယႃးဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၵၢၼ်တိတ်းတေႃႇၵပ်းသိုပ်ႇၶိုၼ်းမႄးလီၵၼ်တင်း ၵူဝ်းရီးယႃးႁွင်ႇသေ မိူင်းႁူမ်ႈတုမ်ၵေႃႈ ၶိုၼ်းယုၵ်ႉဢဝ် ဢူးတိၼ်ႇမွင်ႇသူၺ်ႇ ၶိုၼ်ႈပဵၼ်ပႃးၽွင်းတၢင်လူင်မိူင်းမၢၼ်ႈ ၵဵဝ်ႇလူၺ်ႈလွင်ႈမိူင်းၵူဝ်းရီးယႃးႁွင်ႇ ပႃးထႅင်ႈလူးၵွၼ်ႇၼႆ သိုၵ်းမၢၼ်ႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 9 ပီ 2023 ၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈ ႁပ်ႉထွမ်ႇၶၢဝ်ႇငၢဝ်းယဝ်ႉၶႃႈၼေႃႈ ႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမၼ်းလႆႈယူႇၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ မိူဝ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၼင်ႇၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵၼ်ၼၼ်ႉၵေႃႈ ၶႅၼ်းတေႃႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယိၼ်းသူးယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။